မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢေႇၾ်သီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၶႃႈၼေႃႈ။ လႆႈႁၢင်ႈႁႅၼ်းမႃးၼႆႉ တေမီးယူႇသွင်တွၼ်ႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၽူႈၸၢႆးၵေႃႉၼိုင်ႈၶႃႈ လႆႈႁၼ်ၵေႃႉပဵၼ်မေး ယူႇၸွမ်းၽူႈၸၢႆးထႅင်ႈၵေႃႉၼိုင်ႈၼႆလႄႈ ဢဝ်ၵွင်ႈယိုဝ်း ထိုင်တီႈပေႃးလႆႈႁပ်ႉမၢတ်ႇၸဵပ်းၼႆၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2024 ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးထၼိတ်ႉ ဢႃႇယုလႆႈ 52 ပီ ပဵၼ်ၵူၼ်းဝၢၼ်ႈတီႈၸႄႈဝဵင်းပၢင်ႇၽရီႇ ၸႄႈတွၼ်ႈသမုတ်ႉပရႃးၵၢၼ်းၼႆၶႃႈဢေႃႈ။ ထုၵ်ႇၺႃးယိုဝ်းၶဝ်ႈတီႈဢူၵ်းၾၢႆႇသၢႆႉ လႄႈ ၵႅမ်ႈၾၢႆႇသၢႆႉ ႁူမ်ႈပဵၼ်သွင်တီႈၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁိမ်ၼႄသေ ဢဝ်တူဝ်မၼ်းၼႆႉ သူင်ႇၵႂႃႇတီႈႁူင်းယႃၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းတႄႉၵေႃႈ ပဵၼ်တီႈၼႃႈႁၢၼ်ႉၵူၺ်ႇတဵဝ် သႅင်ႇၶၢႆၶဝ်ႈသွႆးတီႈၼိုင်ႈၼႆၶႃႈဢေႃႈ။ ဢၼ်မီးဝႆႉယူႇတီႈၸႄႈဝဵင်းမိူင်း ၸႄႈတွၼ်ႈၶျႃႇၶျိူင်းသဝ်းၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းတႄႉ မၼ်းပဵၼ်မိူဝ်ႈၽွင်းၵၢင်ၶိုၼ်းၶႃႈၼေႃႈ၊ မိူဝ်ႈဝၼ်းထီႉ 26 ၼႆၶႃႈ၊ ၶိုၼ်းဝၼ်းထီႉ 26 ၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ဢၼ်ပဵၼ်ၼၢႆးထဵၼ်းၶႃႈ ၸဝ်ႈၶွင်ႁၢၼ်ႉၶၢႆၶဝ်ႈသွႆးၵူၺ်ႇတဵဝ်ၵေႃႈ လၢတ်ႈဝႃႈ ၵူၼ်းဢၼ်မၢတ်ႇၸဵပ်းၼၼ်ႉ မႃးၼင်ႈၵိၼ်တီႈသႅင်ႇၼၼ်ႉၼႆၶႃႈၼေႃႈ၊ မႃးၵိၼ်ၸွမ်းၵၼ်တင်းၼၢင်းထဝိၼ်းၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉသမ်ႉၼႆႉ မီးၽူႈၸၢႆး ဢႃႇယုဢသၢၵ်ႈမွၵ်ႈ 50 ထိုင် 55 ပီ ၶီႇလူတ်ႉသေ မႃးၵိုတ်းတီႈၼႃႈႁၢၼ်ႉၶႃႈ။ ၵေႃႈ ပေႃးယဝ်ႉၵေႃႈ ပၵ်းတႃတူၺ်းၶႃသွင်ၵေႃႉၼၼ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ႁွင်ႉသႅၼ်ႇဝႃႈ ႁဵတ်းသင်လႄႈ သူသွင်ၵေႃႉၼႆႉ ပႆႇပႅတ်ႈၵၼ်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မၼ်းၵေႃႈမႃးႁႃတီႈၼၢင်းထဝိၼ်းၼၼ်ႉႁေ ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် မႃးဝႃႈႁဵတ်းသင် သူတိုၵ်ႉတိတ်းတေႃႇၵပ်းသိုပ်ႇၵၼ်ယူႇႁႃႉ ႁဵတ်းၸိူင်ႉၼႆၶႃႈၵေႃႈၼေႃႈ။ ႁဵတ်းၼႆႁႅဝ်းလႄႈၼႆ ၵမ်းၼႆႉ တၢင်းၾၢႆႇၼၢင်းယိင်းၵေႃႈ ႁိမ်ၼႅတ်ႈၶီႇလူတ်ႉသေ ဢွၵ်ႇႁၢၼ်ႉၵႂႃႇၶႃႈ။ ၶၢဝ်းယၢမ်းပူၼ်ႉၵႂႃႇ ဢမ်ႇပေႃးႁိုင်သင်ၼႆၶႃႈၼႃႇ ၽူႈၸၢႆးၵေႃႉၼၼ်ႉၵေႃႈ ၶိုၼ်းပွၵ်ႈမႃးတီႈႁၢၼ်ႉသေ ၽိူဝ်ႇမႃးႁႃတူၺ်းၼႆၵေႃႈ ႁၼ်ၽူႈမၢတ်ႇၸဵပ်းၶႃႈၼေႃႈ ၵေႃႈထၢမ်ဝႃႈ ၼၢင်းယိင်းၼၼ်ႉၵႂႃႇလႂ်ဢေႃႈ၊ ၼၢင်းထဝိၼ်းယူႇတီႈလႂ် ႁဵတ်းၸိူင်ႉၼႆ။ ၵမ်းၼႆႉ ၽူႈမၢတ်ႇၸဵပ်းၵေႃႈ ဢမ်ႇတွပ်ႇဢမ်ႇတၵ်ႉသင်ၶႃႈ။ သိုပ်ႇၼၼ်ႉ မၼ်းၵေႃႈဢဝ်ၵွင်ႈၼႆႉ မႃးတူပ်းၼႃႈ ပေႃးယဝ်ႉၵေႃႈ ယိုဝ်းသႂ်ႇသွင်ၵမ်း ႁဵတ်းၼႆ။ သိုပ်ႇၼၼ်ႉၵေႃႈ ပၢႆႈၵႂႃႇၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းတူဝ် ၼၢႆးဢရုၼ်ႇၼေႃႈ ဢႃႇယုလႆႈ 54 ပီ ၵေႃႉပဵၼ်ၸဝ်ႈၽူဝ်ၼၢင်းထဝိၼ်း လႆႈတီႈႁိူၼ်းၶဝ် ယိုတ်းလႆႈပႃးၵွင်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေတွင်ႈထၢမ် ႁူဝ်ယွႆႈႁူဝ်ယႅမ်ႈမၼ်း သိုပ်ႇၵႂႃႇၼႆၶႃႈ။ ဢၼ်ၾၢႆႇၽူႈၸၢႆး ၼၢႆးဢရုၼ်ႇၶႃႈၼေႃႈ ယွမ်းႁပ်ႉဝႃႈ ၸႂ်ႈဝႃႈ မၼ်းပဵၼ်ၵူၼ်းႁဵတ်းတႄႉၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းၸႂ်ၸႃႉၸႂ်လမ်ၼၼ်ႉၶႃႈၼႃႇၼေႃႈ။ လွင်ႈတီႈဢၼ်ၽူႈၸၢႆး ၼၢႆးထၼိတ်ႉၼၼ်ႉ မႃးလၵ်ႉလွမ်ဢုပ်ႇၸွမ်းမေးမၼ်း ႁဵတ်းၼႆၼၼ်ႉၼႃႇၼေႃႈ မႃးၵဝ်းမေးမၼ်း ႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းထီႉ 27 ၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပၼ်တူတ်ႈတၢမ်ၵႂႃႇၸိူင်ႉၼႆ။ တွၼ်ႈတႃႇၼၢႆးထၼိတ်ႉၼၼ်ႉတႄႉၵေႃႈ တၢင်းၾၢႆႇမေႃယႃၶဝ် လႆႈၸွႆႈယူတ်းယႃသေ ပူၼ်ႉလွတ်ႈ လွင်ႈၽေးဢၼ်ႁၢဝ်ႈႁႅင်းယဝ်ႉၼႆၶႃႈဢေႃႈ။ ဢၼ်တီႈမၼ်းမၢတ်ႇၸဵပ်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၵၼ်ၼေႃႈ ၶၢဝ်ႇငၢဝ်းၵဵဝ်ႇၵပ်းဝႆႉလွင်ႈတၢင်းႁၵ်ႉ မီးၽူဝ်ယဝ်ႉၵေႃႈ လဵၼ်ႈၽူႈၸၢႆးထႅင်ႈသင်ၶိင် မီးမေးလဵၼ်ႈၽူႈယိင်းထႅင်ႈၼႆၵေႃႈ ဢလူၺ်ႈ လႆႈႁၼ်သၽေႃး သုၵ်ႉသၵ်ႉ သူၼ်သိၼ်သၢၼ်ဝႆႉၶႃႈၼေႃႈ မိူင်းၵူၼ်းၶူင်းၵၢင်ၼႆႉ။ ၵမ်းၼႆႉ ႁဝ်းသမ်ႉမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈ။ ဢၼ်ၼႆႉၵေႃႈ ၶႅၼ်မေးႁႅင်းၼႃႇလႄႈ ယိုဝ်းၵူၼ်းၶႃႈ လူႉသဵင်ႈသၢႆၸႂ်သွင်ၵေႃႉ မၢတ်ႇၸဵပ်းႁႅင်းၼိုင်ႈၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2024 မွၵ်ႈၵၢင်ၶမ်ႈၶႃႈၼေႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ တီႈဢၼ်မီးၸိုဝ်ႈဝႃႈ ဝိၶျိတ်ႉၶျႆးၶျၢၼ်ႇၶႃႈၼေႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ထိုင်တီႈလႆႈႁပ်ႉမၢတ်ႇၸဵပ်းလႄႈ လူႉသဵင်ႈသၢႆၸႂ် တီႈၼႂ်းဢိူင်ႇထႃႈၶျၢင်ႇ ၸႄႈတွၼ်ႈဢၢင်ႇထွင်းၼႆၶႃႈၼေႃႈ။ ႁဵတ်းၼၼ်ႁဵဝ်ၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉလႄႈ ၵႂႃႇႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ဢႃႇယု 41 ပီ ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈ ထုၵ်ႇၺႃးယိုဝ်းၶဝ်ႈတီႈၵွၵ်းႁူဝ်ႁႃႈၵမ်း လူႉသဵင်ႈသၢႆၸႂ်ၼႆၶႃႈဢေႃႈ။ ႁၢင်ႇၵၼ်မွၵ်ႈ 50 မဵတ်ႉ ၸိူဝ်းၼႆႉၶႃႈၼေႃႈ။ လႄႈၵေႃႈ ႁူပ်ႉထူပ်းႁၼ်ထႅင်ႈ ၶၢပ်ႈတူဝ်တၢႆၵူၼ်းထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၼိဝတ်ႉ ဢႃႇယုလႆႈ 45 ပီၼႆၶႃႈ။ ဢၼ်ၼႆႉၼႆႉ ပဵၼ်မိူဝ်ႈဢွၼ်တၢင်း မၼ်းယၢမ်ႈပဵၼ်ၽူႈၸွႆႈၽူႈယႂ်ႇဝၢၼ်ႈႁဵတ်းၼႆၶႃႈဢေႃႈ။ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼႆၶႃႈ။ လိူဝ်သေၼၼ်ႉယဝ်ႉၼႆႉ ယင်းလႆႈႁူပ်ႉထူပ်းႁၼ်ၵူၼ်းမၢတ်ႇၸဵပ်းထႅင်ႈၵေႃႉၼိုင်ႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေ ၵူၼ်းဝၢၼ်ႈၶဝ်ၵေႃႈလၢတ်ႈၼႄဝႃႈ ၵူၼ်းၵေႃႉတီႈဢၼ်ႁဵတ်းၼႆႉ မိူဝ်ႈဢွၼ်တၢင်းၼႆႉ မၼ်းၸၢႆးၵေႃႈယၢမ်ႈပဵၼ်ၽူႈၸွႆႈၽူႈယႂ်ႇၵူၼ်းလူင်ဝၢၼ်ႈၼႆၶႃႈၼေႃႈ။ ၶၢတ်ႈလၢမ်းဝႃႈ တေမီးပၼ်ႁႃသင်ႁေ ယဝ်ႉၵေႃႈ မၼ်းၸၢႆးၼႆႉ ၶႅၼ်မေးမၼ်းၼႃႇ ႁဵတ်းၸိူင်ႉၼႆ ၶႅၼ်မေးမၼ်းသႂ်ႇၵွင်ႉၵွင်ႉ ပေႃးပဵၼ်ၽူႈၸၢႆးၼႆႉ တိုၼ်းဢမ်ႇလႆႈ ၶႅၼ်မေးမၼ်းသႂ်ႇမူတ်း ႁဵတ်းၼႆၶႃႈဝႃႈၼႆ။ မိူဝ်ႈၽွင်းၵၢင်ၶမ်ႈတီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈၽူႈယႂ်ႇၵူၼ်းလူင်ဝၢၼ်ႈ ၶီႇတၢင်းလူတ်ႉထိပ်ႇၶႃႈၼေႃႈ ၵႂႃႇၸွမ်းသဵၼ်ႈတၢင်းသၢႆတၢင်း ၼႂ်းမူႇၼႂ်းဝၢၼ်ႈၼၼ်ႉၶႃႈၼေႃႈ ယဝ်ႉၵေႃႈ လတ်းၽၢၼ်ႇမႃးတီႈၼႃႈႁိူၼ်းၶဝ်ၼၼ်ႉၼႆၵေႃႈ ႁႂ်ႈမႅၼ်ႈမိူဝ်ႈၽွင်းမၼ်းၸၢႆးၼႆႉ တိုၵ်ႉၵိၼ်လဝ်ႈဝႆႉယူႇ ႁဵတ်းၼႆၼႃႇ။ ၵမ်းၼၼ်ႉၼႆၵေႃႈ ဢဝ်ၵွင်ႈယိုဝ်းသႂ်ႇၽူႈယႂ်ႇၵူၼ်းလူင်ဝၢၼ်ႈ ထိုင်တီႈပေႃးလူႉသဵင်ႈသၢႆၸႂ်။ သိုပ်ႇၼၼ်ႉ ဢၼ်ပဵၼ်ၼၢႆးၼူပ်ႉၼႆၶႃႈၼေႃႈ ပဵၼ်ဢႃၶွင်ၵူၼ်းၵေႃႉဢၼ်ယိုဝ်းၼႆႉၶႃႈ လႆႈငိၼ်းသဵင်ၵွင်ႈယဝ်ႉၵေႃႈ ႁိမ်ၼႅတ်ႈဢွၵ်ႇမႃးတူၺ်း ယဝ်ႉၵေႃႈၵႂႃႇႁၢမ်ႈၼၼ်ႉၶႃႈၼႃႇၼေႃႈ ဝႃႈႁဵတ်းသင်သင်ဢၼ်ၼႆႉ ႁဵတ်းၼႆဢႃႇ။ ၵမ်းၼႆႉ ဢၼ်မၼ်းၸၢႆးၵေႃႈၶိုၼ်းယိုဝ်းသႂ်ႇထႅင်ႈၶႃႈၼေႃႈ ၵေႃႉပဵၼ်ဢႃၼႆႉ ထိုင်တီႈမၢတ်ႇၸဵပ်း ႁဵတ်းၼႆ။ ၵမ်းၼႆႉ မၼ်းၵေႃႈဝူၼ်ႉဝႃႈ ၵေႃႉပဵၼ်ဢႃၵေႃႈ သဵင်ႈၵႂႃႇထႅင်ႈယဝ်ႉၼႆလႄႈ မၼ်းၵေႃႈၶိုၼ်းယိုဝ်းတူဝ်မၼ်း ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ် ၵေႃႉပဵၼ်မေးၶႃႈၼေႃႈ ၵေႃႈလၢတ်ႈဝႃႈ ၽူဝ်မၼ်းၼႆႉ ၶႅၼ်မၼ်းၼႃႇဝႃႈၼႃႇ ၶႅၼ်တႄႉၶႅၼ်ဝႃႈ ၶႅၼ်လူင်ၵႂႃႇၵူႈၵေႃႉ ၶႅၼ်ၸူးၵူႈၵေႃႉ ၸိူင်ႉၼႆ။ ပေႃးဝႃႈပဵၼ်ၽူႈၸၢႆးၼႂ်းမူႇဝၢၼ်ႈၼႆႉ မၼ်းၶႅၼ်တေႃႇမူတ်း ႁဵတ်းၼႆဢေႃႈ။ ဢမ်ႇဝႃႈၽႂ်ၵေႃႈယဝ်ႉ မၼ်းၶႅၼ်တေႃႇသဵင်ႈမူတ်း ႁဵတ်းၼႆ။ ဢမ်ႇဝႆႉၽူႈယႂ်ႇဝၢၼ်ႈၼႃႇၼေႃႈ ပႃးၸဵမ်ၽူႈယႂ်ႇၵူၼ်းလူင်ဝၢၼ်ႈၵေႃႈ မၼ်းၶႅၼ်သႂ်ႇ ႁဵတ်းၼႆ။ တီႈတႄႉမၼ်းၼႆႉ မၼ်းၼၢင်းလႄႈ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉ ဢမ်ႇလႆႈမီးလွင်ႈတိတ်းတေႃႇၵပ်းသိုပ်ႇ မီးလွင်ႈၸမ်ၸႂ် လဵၼ်ႈၸူႉလဵၼ်ႈၸူႉဢီႈသင်ၵၼ် မၼ်းဢမ်ႇမီး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽူဝ်မၼ်းၼႆႉ ဝူၼ်ႉၼမ်ႁေၵေႃႈ ၶႅၼ်ၸူး ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်တီႈမၼ်းၸၢႆးလႆႈဢွၵ်ႇ ဢၼ်လွင်ႈၵၢၼ်ပဵၼ်ၽူႈၸွႆႈၽူႈယႂ်ႇၵူၼ်းလူင်ဝၢၼ်ႈတႄႉၵေႃႈ မၼ်းၵေႃႈပူၼ်ႉမႃးပေႃးႁိုင်ၼႃႇယဝ်ႉၼၼ်ႉၶႃႈၼႃႇၼေႃႈ။ ၸဵမ်မိူဝ်ႈ 5 ပီပူၼ်ႉမႃးယဝ်ႉ ႁဵတ်းၼႆၶႃႈဢေႃႈ။ ၼၼ်ႉတႄႉၵေႃႈ ၶၢတ်ႈလၢမ်းဝႃႈ တေပဵၼ်ယွၼ်ႉပိူဝ်ႈ လွင်ႈႁဵတ်းၵၢၼ်ႁဵတ်းငၢၼ်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ လိူဝ်သေၼႆႉယဝ်ႉၼႆ ဢၼ်ၽူႈတၢႆၵႂႃႇတင်းသွင်ၼႆႉၶႃႈၼႃႇ ၶဝ်ၵေႃႈမီးႁိူၼ်းဢမ်ႇပေႃးႁၢင်ႇၵႆၵၼ်ၼႆၶႃႈၼေႃႈ။ မၼ်းတေပဵၼ်လႆႈဝႃႈ မၼ်းယူႇႁိမ်းၵိၼ်ၸမ်ၵၼ်လႄႈ ဢၼ်တၢင်းၾၢႆႇၽူႈၸၢႆးၼႆႉ ၵေႃႉပဵၼ်ၽူဝ်ၼႆႉ မၼ်းၵေႃႈတေဝူၼ်ႉလူင်းၵႂႃႇ ၵေႃႉလဵဝ်မၼ်းၼၼ်ႉၶႃႈၼႃႇၼေႃႈ ဝႃႈ ဢေႈ ၶဝ်တေမႃးလၵ်ႉတူၺ်းမေးမၼ်းႁႃႉ ယဝ်ႉၵေႃႈ ၶႅၼ်မေးမၼ်းသႂ်ႇပိူၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈတၢင်းပိူင်ပဵၼ်ၼႆႉၵေႃႈ ပဵၼ်တီႈမိူင်းၸိုင်ႈထႆးၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မၢင်ၵေႃႉၼႆႉၵေႃႈၸၢင်ႈၶႅၼ်တႄႉၶႃႈၼေႃႈ ၶႅၼ်လူင်းၵႂႃႇသဵင်ႈမူတ်း ပိူၼ်ႈဢုပ်ႇၵၼ် ဢုပ်ႇၵၼ်ၵေႃႈဢမ်ႇႁူႉၼႆ ပီႈၼွင်ႉၶႃႈ။ မၢင်ၸိူဝ်းတီႈဢၼ်ယၢမ်ႈမီးၸူႉႁၵ်ႉၶႅၼ် ၽူဝ်ၶႅၼ်ၼႆႉ ၶႅၼ်းတေႁူႉလီၼေႃႈ။ ၸင်ႇဝႃႈၼၼ်ၼႃႇ ၽႂ်လႆႈမီးတူဝ်ထူပ်းၸိူင်ႉႁိုဝ်ၵေႃႈ သျႄးၼႄလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ၶေႃႈမုၼ်းတင်းသွင်ႁူဝ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။